ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆၶႃႈၼေႃႈ။ ဢူၺ်းၵေႃႉဢူၺ်းသေႇၶဝ်တင်းသဵင်ႈၼႆၶႃႈၼေႃႈ။ ဢမ်ႇလႆႈထူပ်းၺႃးၵၼ်ၵေႃႈႁိုင်ယဝ်ႉၼႆၶႃႈၼေႃႈ၊ ဢမ်ႇလႆႈထမ်းၶလိပ်ႉဢွၵ်ႇမႃးၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈတေၶတ်းၸႂ်သေ ဢဝ်ၶိုၼ်းသေၶလိပ်ႉသွင်ၶလိပ်ႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ၵွပ်ႈပၢၼ်မိူဝ်ႈလဵဝ်ၼႆၶႃႈၼေႃႈ၊ မိူဝ်ႈၼႆႉၶႃႈတေမီးလွင်ႈၶၢႆၶွင်ဢွၼ်ႊလၢႆႊၼႆၶႃႈၼေႃႈ၊ မႃးလၢတ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ၊ လွင်ႈမႃႇၵႅတ်ႉပလေးသ်ၼႆၶႃႈၼေႃႈ၊ မႃႇၵႅတ်ႉပလေးသ်တီႈၼႆႈၶႃႈၼေႃႈ။ ဢၼ်ၼႆႉပဵၼ်ၼႂ်းၶွမ်းၼႆၶႃႈၼေႃႈ၊ ပိုတ်ႇဝႆႉၼႆၶႃႈ။ မီးၸိူင်ႉႁိုဝ်ၼႆၶႃႈၼေႃႈ၊ ၵမ်ႈၽွင်ႈၵေႃႈဢမ်ႇပႆႇႁူႉၸၵ်းၼႆၶႃႈၼေႃႈ၊ ၵမ်ႈၽွင်ႈၵေႃႈတေႁူႉၸၵ်းၼႆၶႃႈၼေႃႈ။ ၵမ်ႈၽွင်ႈၵေႃႈတေယၢမ်ႈၸႂ်ႉယၢမ်ႈလဵၼ်ႈယဝ်ႉၼႆၶႃႈၼေႃႈ၊ ၵမ်ႈၽွင်ႈၵေႃႈတေဢမ်ႇပႆႇမီး ပိူၼ်ႈလဵၼ်ႈၸိူင်ႉႁိုဝ်ၵေႃႈဢမ်ႇပႆႇႁူႉၼႆၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈၶႃႈႁဝ်းတေမႃးလၢတ်ႈၼႄၼႆၶႃႈၼေႃႈ။ ပီႈၼွင်ႉၶဝ်ၵေႃႈ ၵူႈၵေႃႉၵူႈၵူၼ်းၼႆႉၵေႃႈ တေလဵၼ်ႈၾဵတ်ႉပုၵ်ႉၵၼ်ၼႆၶႃႈၼေႃႈ၊ ၾဵတ်ႉပုၵ်ႉၵၼ်ပဵၼ်ၵူႈၵေႃႉၼႆၶႃႈၼေႃႈ။ မိူဝ်ႈလဵဝ်ၵၢပ်ႈပၢၼ်မၼ်းၵေႃႈ ပဵၼ်ၵၢပ်ႈပၢၼ်မႂ်ႇၼႆၶႃႈၼေႃႈ။ ၵေႃႈလွင်ႈသိုဝ်ႉၶၢႆဢွၼ်ႊလၢႆႊ ၵႂႃႇႁႃသိုဝ်ႉ ၼၼ်ႉၵေႃႈ ၶၢႆၶွင်ၸိူဝ်းၼၼ်ႉၵေႃႈ ၶိုဝ်းသိုဝ်ႉၶၢႆၵၼ်မႃးၼမ်တႄႉတႄႉဝႃႈဝႃႈၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ်လႄႈ ၵူႈဝၼ်းၼႆႉၵေႃႈ ႁဝ်းၶႃႈၵေႃႈထုၵ်ႇလီပပ်ႉတူဝ်ႁႂ်ႈတၼ်းၸွမ်းၵၢပ်ႈၸွမ်းပၢၼ်ၼႆၶႃႈၼေႃႈ။ ပိူၼ်ႈပူၵ်းၵႂႃႇထိုင်လႂ်ယဝ်ႉ ႁဝ်းယင်းပႆႇႁူႉၸၵ်းၼႆၵေႃႈ ဢမ်ႇပႆႇထုၵ်ႇလီပဵၼ်ၼႆၶႃႈၼေႃႈ။ ဢေႃႈၶႃႈ ၶႃႈႁဝ်းတေလၢတ်ႈၼႄၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်မႃႇၵႅတ်ႉပလေးသ်ၼႆၶႃႈၼေႃႈ။ မႃႇၵႅတ်ႉပလေးသ်ၼႆႉ ပီႈၼွင်ႉၶဝ်ၸွင်ႇႁူႉၸၵ်းၶႃႈၼေႃႈ။ ပေႃးၵမ်ႈၽွင်ႈၸိူဝ်းဢမ်ႇပႆႇႁူႉၸၵ်းၵေႃႈ မႃးတူၺ်းၸွမ်းၼႆၶႃႈၼေႃႈ။ ၵူၺ်းၵႃႈ မႃႇၵႅတ်ႉပလေးသ်ၼႆႉ မၼ်းတေမီးပၼ်ႁႃယူႇၼႂ်းၾဵတ်ႉပုၵ်ႉၼႆၶႃႈၼေႃႈ။ မၢင်ၵေႃႉၵေႃႈတေမီးဢႅပ်ႉမၼ်း မၢင်ၵေႃႉၵေႃႈတေဢမ်ႇမီးၶိုၼ်ႈမႃးၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၶႃႈၼေႃႈ ဢၼ်ၼႆႉၾဵတ်ႉပုၵ်ႉၼႆႉ ဢပ်ႉတဵတ်ႉမိူၼ်ၵၼ်ၼႆၶႃႈၼေႃႈ။ ၶိူင်ႈၼႆႉႁႄ ယဝ်ႉၵေႃႈၶိူင်ႈၼႆႉၼႆၶႃႈၼေႃႈ။ ၾဵတ်ႉပုၵ်ႉၵေႃႈပဵၼ်မိူၼ်ၵၼ်ၼႆၶႃႈၼေႃႈ၊ ဢမ်ႇၸႂ်ႈဢၼ်လဵဝ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ တီႈတၢင်းၼိူဝ်ၼႆႉၶႃႈၼေႃႈ၊ ပီႈၼွင်ႉၶဝ်တူၺ်းတၢင်းၼိူဝ်ၼႆႉၶႃႈၼေႃႈ၊ တေဢမ်ႇမီးၼႆၶႃႈၼေႃႈ။ တေဢမ်ႇမီးဝႃႈ မႃႇၵႅတ်ႉပလေးသ်ၼႆၶႃႈၼေႃႈ။ မီး 1 2 3 4 5 ၼႆႉ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉမၼ်းတေမီးပဵၼ်ၶႅပ်းႁၢင်ႈ ဢၼ်ၼႆႉၼႆၶႃႈၼေႃႈ။ တီႈၼႆႈၼႆႉ မၼ်းတေပဵၼ်ရုပ်ႈၵူၼ်း ၶႅပ်းႁၢင်ႈၵူၼ်းၼႆႉ မႃးတႅၼ်းၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းတေမႃးလၢတ်ႈၼႄၼႆၶႃႈၼေႃႈ။ ႁဵတ်းၸိူင်ႉႁိုဝ်လႄႈ တေႁႂ်ႈၵႂႃႇလဵၼ်ႈၶႃႈလႃႇၼႆၶႃႈၼေႃႈ။ ပေႃးမၼ်းမီးၼႆၶႃႈၼေႃႈ ႁၢမ်ႈတေၶဝ်ႈတၢင်းလႂ်ၼႆၼၼ်ႉၶႃႈၼေႃႈ။ ဢေႃႈၶႃႈ တီႈမႃႇၵႅတ်ႉပလေးသ်ၼႆႉ မၼ်းပဵၼ်ၸိူင်ႉႁိုဝ်လႃႇၼႆ ၶႃႈႁဝ်းတေလၢတ်ႈၼႄ ပိူၼ်ႈဢဝ်ဝႆႉႁဵတ်းသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တီႈသိုဝ်ႉၶၢႆၶွင်ၼႂ်းၾဵတ်ႉပုၵ်ႉၼႆၶႃႈၼေႃႈ။ မၼ်းတေမီးပဵၼ်ၶႅပ်းႁၢင်ႈ ဢၼ်မိူၼ်ၸိူင်ႉပုင်ႇၸမ်ႇ လၢၼ်ႉၵႃႉၶၢႆၼၼ်ႉၶႃႈၼေႃႈ။ တေမီးမိူၼ်ၸိူင်ႉသႅင်ႇၼႆၶႃႈၼေႃႈ။ ပေႃးဝႃႈၶဝ်ႈမႃးတူၺ်းၼႆ ပိူၼ်ႈတေၶၢႆၵူႈၸိူဝ်ႉၵူႈလွင်ႈၼႆၶႃႈၼေႃႈ။ ႁဝ်းၶႂ်ႈၶၢႆၵေႃႈလႆႈၼႆၶႃႈၼေႃႈ။ ႁဝ်းၶႂ်ႈၶၢႆသင်ၼႆၵေႃႈ ႁဝ်းၶႃႈၵေႃႈဢဝ်ၶိုၼ်ႈၵႂႃႇၶၢႆလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၸိူင်ႉႁဝ်းၶႃႈၶႂ်ႈလႆႈ တီႈၼႆႈၼႆႉ ၶႂ်ႈႁႃသင်ၼႆၵေႃႈ ႁႃလႆႈၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈၶႂ်ႈလႆႈ ဢၢႆႇၾူၼ်းၼႆၶႃႈၼေႃႈ၊ ႁဝ်းၶႃႈၵေႃႈတႅမ်ႈၵႂႃႇဝႃႈ ဢၢႆႇၾူၼ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ၵူၼ်းၶၢႆဢၢႆႇၾူၼ်း တင်းၼမ်တင်းလၢႆၼႆၶႃႈၼေႃႈ၊ ပိူၼ်ႈၶၢႆဢၢႆႇၾူၼ်းၵူႈတူဝ်ၼႆၶႃႈၼေႃႈ။ ၶႂ်ႈလႆႈဢၢႆႇၾူၼ်းၸိူင်ႉႁိုဝ်ၵေႃႈ တေမီးၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈၶႂ်ႈလႆႈဢၢႆႇၾူၼ်း 6 ၼႆၶႃႈၵေႃႈ ႁဝ်းၶႃႈၵေႃႈတႅမ်ႈႁႃတၢင်းၼိူဝ်ၸိူင်ႉၼႆၼႆၶႃႈၼေႃႈ။ ဢၢႆႇၾူၼ်း 6 ၼႆႉ ဢၼ်ၼႆႉၵေႃႈတေပဵၼ်ဢၢႆႇၾူၼ်း 6 ၼႆၶႃႈၼေႃႈ၊ 64 16 ၵိၵ်ႉ ၼႆၸိူင်ႉၼႆၶႃႈၼေႃႈ၊ ပိူၼ်ႈတေၶၢႆၵၼ်ၼႆၶႃႈၼေႃႈ။ ၵမ်ႈၽွင်ႈၵေႃႈ တေဢမ်ႇပႆႇႁူႉတူၺ်းၼႆၶႃႈၼေႃႈ။ ဢၼ်ၼႆႉ ႁဝ်းတူၺ်းတီႈဢၼ်ပိူၼ်ႈၶၢႆလႆႈသေဢမ်ႇၵႃး ယဝ်ႉၵေႃႈ တူၺ်းၵႃႈၶၼ်မၼ်းၸွမ်းပႃးၼႆၶႃႈၼေႃႈ။ ၶဝ်ႈၵႂႃႇတူၺ်းလႆႈၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းမီးၶွင်ၶႂ်ႈၶၢႆၼႆၵေႃႈ ဢဝ်မႃးၶၢႆၼႂ်းၼႆႉလႆႈၼႆၶႃႈၼေႃႈ။ ဢမ်ႇလႆႈၵႂႃႇၶၢႆပၼ်တၢင်ႇတီႈၵေႃႈလႆႈၼႆၶႃႈၼေႃႈ။ ပေႃးဝႃႈပိူၼ်ႈသိုဝ်ႉမႃး ႁဝ်းၵေႃႈလူဝ်ႇၵႂႃႇသူင်ႇၵူၺ်းၼႆၶႃႈၼေႃႈ။ ၵၢပ်ႈပၢၼ်မိူဝ်ႈလဵဝ် မၼ်းႁိုဝ်ႁိုင်မႃးၼႆၶႃႈၵေႃႈ မၢင်ၵေႃႉၵေႃႈ တေဢမ်ႇပိုတ်ႇသႅင် ဢမ်ႇမီးသႅင်ယူႇတီႈႁိူၼ်းသေ ႁဵတ်းၵၢၼ်သေ ၶၢႆၶွင်ၸိူင်ႉၼၼ်ၵူၺ်းၵေႃႈ မီးတင်းၼမ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈၶၢႆၼႆၵေႃႈ ၶၢႆၼႂ်းၼႆႉလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သိုဝ်ႉၼႂ်းၼႆႉလႆႈၼႆၶႃႈၼေႃႈ။ ၵူၺ်းၵႃႈ ပေႃးဝႃႈၼႂ်းၾဵတ်ႉပုၵ်ႉတူဝ်ၸဝ်ႈၵဝ်ႇၼၼ်ႉ ဢမ်ႇပႃးမႃးတီႈဢၼ်ပဵၼ်လူဝ်ႇၵူဝ်ႇၼႆၶႃႈၼေႃႈ၊ ပဵၼ်ၶႅပ်းႁၢင်ႈ မႃႇၵႅတ်ႉပလေးသ် ၼႆ တီႈတၢင်းၼိူဝ်မၼ်း သမ်ႉတေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးလၢတ်ႈၼႄၼႆၶႃႈၼေႃႈ၊ ႁဵတ်းၸိူင်ႉႁိုဝ်သေၶဝ်ႈၼႆၶႃႈၼေႃႈ။ မီးၶၢႆၵူႈၸိူဝ်ႉၵူႈလွင်ႈၶႃႈၼေႃႈ၊ ဢမ်ႇဝႃႈၶႅပ်းတိၼ် ဢမ်ႇဝႃႈသိူဝ်ႈၽႃႈၼႆၶႃႈၼေႃႈ၊ ၵူႈၸိူဝ်ႉၵူႈမဵဝ်းၼႆၶႃႈၼေႃႈ၊ ပိူၼ်ႈမီးၶၢႆၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၶႂ်ႈလႆႈ ဢမ်ႇဝႃႈပဵၼ်သၢႆၶျၢတ်ႉပႅတ်ႉ သၢႆၶျၢတ်ႉပႅတ်ႉထရီႇၼႆၶႃႈၼေႃႈ၊ ဢမ်ႇၼၼ်ၵေႃႈပဵၼ်ၵွပ်ႇသႂ်ႇၾူၼ်းႁဝ်းၶႃႈၼႆၶႃႈၼေႃႈ၊ သွင်ႇသႂ်ႇၸိူင်ႉၼၼ်ၵေႃႈတေမီးၼႆၶႃႈၼေႃႈ။ မီးၵူႈၸိူဝ်ႉၵူႈလွင်ႈၼၼ်ႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၼၼ်ၼႆၶႃႈၼေႃႈ ႁဝ်းၵေႃႈလႆႈႁႃဢႅပ်ႉလၢႆးမၼ်းၼႆၶႃႈၼေႃႈ မႃး ၼႄႉၼမ်းလၢတ်ႈၼႄၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ် ၾူၼ်းၾဵတ်ႉပုၵ်ႉ တီႈဢၼ်ဢမ်ႇမီးဢႅပ်ႉ မႃးၵႅတ်ႉပလေးသ် ၶိုၼ်ႈတၢင်းၼိူဝ်ၸိူင်ႉၼႆ ႁမ်ႉတေႁဵတ်းၸိူင်ႉႁိုဝ်လႃႇၼႆ ၶႂ်ႈၶၢႆယူႇၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၶႂ်ႈႁႃသိုဝ်ႉၼႆ ႁမ်ႉဢမ်ႇႁူႉဝႃႈတေၵႂႃႇႁႃတီႈလႂ်ၼႆၶႃႈၼေႃႈ။ မၼ်းတေဢမ်ႇမီးၼႆၶႃႈၼေႃႈ။ ၶႃႈၼေႃႈ ဢၼ်ၼႆႉၵေႃႈ ဢၼ်ၼႆႉၶႃႈၼေႃႈ တၢင်းတႂ်ႈၼႆႉၵေႃႈမီးၼႆၶႃႈၼေႃႈ။ မၢင်ၵေႃႉၵေႃႈ ပေႃးဝႃႈမႃးတဵၵ်းတီႈတၢင်းၼႆႉၼႆၶႃႈၼေႃႈ တူၺ်းၸွမ်းတၢင်းတႂ်ႈၼႆႉၵေႃႈ တေမီးယူႇၼႆၶႃႈၼေႃႈ မႃးၵႅတ်ႉပလေးသ်ၼႆၶႃႈၼေႃႈ။ ၵူၺ်းၵႃႈ ၶိူင်ႈၶွင်ၶႃႈႁဝ်းၼႆႉ မၼ်းဢမ်ႇမီးၼႆၶႃႈၼေႃႈ။ မီးပၼ်ႁႃၸိူင်ႉႁိုဝ်တႄႉ ဢမ်ႇႁူႉၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶဝ်ၸႅၵ်ႇၵႂႃႇၸိူင်ႉၼၼ်ၼႆၶႃႈၼေႃႈ။ မၢင်ၵေႃႉၵေႃႈတေမီး မၢင်ၵေႃႉၵေႃႈတေဢမ်ႇမီးၼႆၶႃႈၼေႃႈ။ ဢၼ်ပဵၼ်ဢႅပ်ႉ မႃးၵႅတ်ႉပလေးသ်ၼၼ်ႉၼႆၶႃႈၼေႃႈ တေဢမ်ႇၶဝ်ႈမႃးၼႂ်းၼႆႉၼႆၶႃႈၼေႃႈ။ ႁဵတ်းၸိူင်ႉႁိုဝ် ပေႃးဝႃႈဢမ်ႇမီး ဢမ်ႇႁၼ်ၸိူင်ႉၼႆ ႁမ်ႉတေႁဵတ်းၸိူင်ႉႁိုဝ်လႃႇၼႆၼၼ်ႉ ႁဝ်းၶႃႈၵေႃႈ ၶဝ်ႈမႃးတႅမ်ႈႁႃဢဝ်ၼႆၶႃႈၼေႃႈ။ ၼႆၶႃႈၼေႃႈ ၾဵတ်ႉပုၵ်ႉ မႃးၵႅတ်ႉပလေးသ်ၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၶႃႈၼေႃႈ။ ပေႃးဝႃႈပဵၼ်ၾူၼ်းၼႆၶႃႈၼေႃႈ ပေႃးၶႂ်ႈၵႂႃႇၶၢႆၼႆၶႃႈၼေႃႈ ႁဝ်းၶႃႈၵေႃႈ ၶဝ်ႈမႃးတီႈ ၾဵတ်ႉပုၵ်ႉ မႃးၵႅတ်ႉပလေးသ် ၶွမ်ႇမိဝ်ႇၼီႇတီႇၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈၼႆႈၼႆႉ မၼ်းတေမီးၽဵတ်ႉမၼ်းလၢႆလၢႆၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈသိုဝ်ႉၶႂ်ႈၶၢႆၼၼ်ႉ ႁဝ်းၶႃႈတေလႆႈၶဝ်ႈၵႂႃႇတီႈဝႃႈ လႅၼ်ႇမေႃးၼႆၶႃႈၼေႃႈ။ တဵၵ်းၶဝ်ႈၵႂႃႇတီႈ လႅၼ်ႇမေႃးၼႆႉ တီႈၼႆႈၶႃႈၼေႃႈ။ ဢၼ်ၼႆႉၵေႃႈ တေၶဝ်ႈမႃးၼႂ်းၼႃႈ မႃးၵႅတ်ႉပလေးသ်ၼႆၶႃႈၼေႃႈ။ ၶႂ်ႈသိုဝ်ႉသင် ၶႂ်ႈလႆႈသင် ၶႂ်ႈၶၢႆသင်ၼႆၵေႃႈ ၵႂႃႇတူၺ်းၼႂ်းၼႆႉလႆႈၼႆၶႃႈၼေႃႈ။ မီးတဵမ်ၵွင်ႈထၢႆႇ ၵူၼ်ပွတ်းၵူၼ်ယၢဝ်းၼႆၶႃႈၼေႃႈ သွၵ်ႉတိၼ်ၸိူဝ်းၼႆႉၶႃႈၼေႃႈ။ မီးၵူႈၸိူဝ်ႉၵူႈလွင်ႈ ၶႂ်ႈလႆႈသင်ၼႆၵေႃႈ ႁႃဢဝ်လႆႈၼႆၶႃႈၼေႃႈ။ ဢေႃႈၶႃႈ ဢမ်ႇဝႃႈတၢင်းၵိၼ်တၢင်းယမ်ႉ ဢမ်ႇဝႃႈပဵၼ်သိူဝ်ႈၽႃႈသိူဝ်ႈၶူဝ်း ၶိူင်ႈၸႂ်ႉၼႂ်းၶူဝ်းႁိူၼ်းၼႆၶႃႈၼေႃႈ ၶိူင်ႈၾူၼ်း ၶွမ်ႇပိဝ်ႇတႃႇ လူတ်ႉၶိူင်ႈ မီးမူတ်းၼႆၶႃႈၼေႃႈ။ ၶႂ်ႈသိုဝ်ႉၸိူင်ႉႁိုဝ်ၵေႃႈ ၶဝ်ႈၵႂႃႇႁႃသိုဝ်ႉလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈၶၢႆ သမ်ႉတေႁဵတ်းၸိူင်ႉႁိုဝ်လႃႇၼႆ ႁဝ်းၶႃႈၵေႃႈမႃးတီႈ ယူႇၼႆၶႃႈၼေႃႈ။ တီႈဝႃႈယူႇၼႆၼၼ်ႉ ပဵၼ်ၶွင်ႁဝ်းၶႃႈၼေႃႈ။ ဢမ်ႇၼၼ်ၵေႃႈ ၶဝ်ဢမ်ႇၶႂ်ႈၶၢႆၼႆၶႃႈၼေႃႈ။ ႁဝ်းၶႂ်ႈႁႃတူၺ်းၼႆၵေႃႈ ႁႃတၢင်းၼိူဝ်ၼႆႉလႆႈၼႆၶႃႈၼေႃႈ။ တဵၵ်းႁႃၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၶႃႈႁဝ်းတေႁႃ လူတ်ႉမေႃႇတေႃႇသၢႆးၼႆၶႃႈၼေႃႈ မိုဝ်းသွင်ၵဵင်းမႂ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ လူတ်ႉမေႃႇတေႃႇသၢႆး မိုဝ်းသွင်ၵဵင်းမႂ်ႇၼႆၶႃႈၼေႃႈ။ ပေႃးႁဝ်းၶႃႈႁႃလွင်ႈလူတ်ႉၼႆၵေႃႈ မၼ်းတေမီးလူတ်ႉၶိူင်ႈၶိုၼ်ႈမႃးတင်းၼမ်တင်းလၢႆၼႆၶႃႈၼေႃႈ။ ပေႃးႁဝ်းၶႃႈတႅမ်ႈၸိုဝ်ႈ မေႃႇတႄႇလုၼ်ႈမၼ်းၵေႃႈတေလီၼႆၶႃႈၼေႃႈ။ တေႁႃၸိူင်ႉၼၼ်လွၼ်ႉလွၼ်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ၶႃႈႁဝ်းၶႂ်ႈလႆႈ ၵၢင် တႅမ်ႈလိၵ်ႈထႆးၵေႃႈလႆႈၼႆၶႃႈၼေႃႈ။ ပေႃးဢမ်ႇမေႃလိၵ်ႈထႆးၼႆၵေႃႈ တႅမ်ႈဢင်းၵိတ်ႉၵေႃႈလႆႈၼႆၶႃႈၼေႃႈ။ ၶႃႈႁဝ်းတေတႅမ်ႈၵၢင်ႇၵဵင်းၼႆၶႃႈၼေႃႈ ၵူၼ်ၼႆၶႃႈၼေႃႈ။ သိုဝ်ႉၵူၼ်ၼႆၶႃႈၼေႃႈ။ ၼႆႉ ပေႃးႁဝ်းၶႃႈၽိမ်းႁႃၵူၼ်ၼႆၵေႃႈ တေမီးၵၢင်ႇၵဵင်းၼႆၵေႃႈ ၵၢင်ႇၵဵင်းတေၶိုၼ်ႈမႃးမူတ်းမူတ်းၼႆၶႃႈၼေႃႈ။ ဢၼ်ၼႆႉ ၵၢင်ႇၵဵင်းၶျၢႆးၼႆၶႃႈ။ သင်ၸိူဝ်ႉဝႃႈ တွၼ်ႈတႃႇၽူႈၶျၢႆးၼႆၶႃႈၼေႃႈ တႆးၵူၼ်းၸၢႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်ၼႆႉၶႃႈၼေႃႈ တေပဵၼ်လွင်ႈၵဵဝ်ႇၵပ်းၵူၼ်းၸၢႆးၼႆၶႃႈၼေႃႈ တေၶိုၼ်ႈမႃးၼႆၶႃႈၼေႃႈ။ ၽူႈယိင်းၵေႃႈတေမီးၼႆၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈၶႂ်ႈၶၢႆ သမ်ႉတေႁဵတ်းၸိူင်ႉႁိုဝ်လႃႇၼႆၼၼ်ႉၵေႃႈ မႃးသွၼ်ၶၢႆတီႈၼႆႈၼႆၶႃႈၼေႃႈ။ တေမီးဝႃႈ ယူႇ ၼႆၶႃႈၼေႃႈ။ တေပဵၼ်ၶႅပ်းႁၢင်ႈၵူၼ်းၼႆႉ ဢၼ်ၼႆႉပဵၼ်ၶွင်ႁဝ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉတေပဵၼ်တီႈၶႃႈႁဝ်းယၢမ်ႈၶၢႆၼႆၶႃႈၼေႃႈ။ ယၢမ်ႈၽူတ်ႉသေၶၢႆၶိုၼ်ႈၼႆၶႃႈၼေႃႈ။ ဢၼ်ၼႆႉတေပဵၼ်တီႈဢၼ်ၶႃႈႁဝ်းယၢမ်ႈၶၢႆၼႆၶႃႈၼေႃႈ။ ပေႃးႁဝ်းၶႃႈတေၶၢႆ ႁမ်ႉတေႁဵတ်းၸိူင်ႉႁိုဝ်လႃႇၼႆၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ သႄႇလိင်း ၼႆၶႃႈၼေႃႈ။ သႄႇလိင်း ၼႆႉ တဵၵ်းတီႈၼႆႈၶႃႈၼေႃႈ။ ၶၢႆၼႆၶႃႈၼေႃႈ။ ဝႃႈ ပၢႆႉ ၼႆႉ ဢၼ်ၼႆႉၵေႃႈတေသိုဝ်ႉၼႆၶႃႈၼေႃႈ။ ဢၼ်ၼႆႉ ဢေႃးတႃႇ ၼႆႉၵေႃႈ တႃႇတေသင်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈၶႂ်ႈၶၢႆၼႆၵေႃႈ သႄႇလိင်း ၼႆႉၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ ဢၼ်ၼႆႉ ၶႃႈႁဝ်းသႂ်ႇဝႆႉ V9 2018 ၼႆၶႃႈၼေႃႈ။ ဢၼ်ၼႆႉတင်ႈဝႆႉၼႆၶႃႈၼေႃႈ။ ၶႃႈႁဝ်းလႆႈၶၢႆဝႆႉၼႆၶႃႈၼေႃႈ။ ဢမ်ႇပႆႇလႆႈၶၢႆဢွၵ်ႇၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈၶၢႆမႂ်ႇၼႆၵေႃႈ တေႁဵတ်းၸိူင်ႉႁိုဝ်လႃႇၼႆ ႁဝ်းၶႃႈၵေႃႈ မႃးတဵၵ်းတီႈတၢင်းၼိူဝ်ၼႆႉၼႆၶႃႈၼေႃႈ။ What are you selling ၼႆၶႃႈၼေႃႈ။ တေၶၢႆသင်ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းသေတီႈၼႆႈ ပေႃးဝႃႈပဵၼ် ၽႃႇသႃႇထႆးၼႆၵေႃႈ တေမီးတီႈဝႃႈ สินค้าที่จะขาย ၼႆၶႃႈ ၼၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈၶႅပ်းႁၢင်ႈၼႆၶႃႈၼေႃႈ။ မိူၼ်ၸိူင်ႉၶႃႈႁဝ်း တဵၵ်းတီႈၶႅပ်းႁၢင်ႈၼႆ ၶႃႈႁဝ်းၵေႃႈ တေၸၢမ်းၶၢႆတူၺ်းၼႄပီႈၼွင်ႉၶဝ်သေဢၼ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈၵေႃႈ item for sale ၼႆၶႃႈၼေႃႈ။ မိူၼ်ၸိူင်ႉဢၼ်ႁဝ်းၶႃႈတေၶၢႆၼႆၶႃႈၼေႃႈ။ ၶွင်ဢၼ်ႁဝ်းၶႃႈတေၶၢႆၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈ item for sale ၼႆၶႃႈၼေႃႈ။ တီႈၼႆႈၶႃႈၼႃႇ ယဝ်ႉၵေႃႈ မၼ်းတေမီး add photo ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶိုၼ်ႈမႃးၸိူင်ႉၼႆ ႁဝ်းၶႃႈၵေႃႈ လိူၵ်ႈၶႅပ်းႁၢင်ႈ တီႈဢၼ်ၶႃႈႁဝ်းၶဝ်တေၶၢႆၼၼ်ႉလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတဵၵ်းတီႈ ၶႅပ်းႁၢင်ႈ တီႈၶႃႈႁဝ်းတေၶၢႆၼၼ်ႉၼႆၶႃႈၼေႃႈ။ ၶႃႈႁဝ်းမီး S9 ၼႆၶႃႈၼေႃႈ။ Samsung S9 ၼႆၶႃႈ။ ဢေႃႈၶႃႈ ၶႂ်ႈလႆႈၶႅပ်းႁၢင်ႈလၢႆဢၼ်ၵေႃႈ တဵၵ်းလႆႈၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းတီႈဝႃႈ ၼႅၵ်ႉသ် ၼႆၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၵေႃႈ ပေႃးယဝ်ႉၵေႃႈ တေမီးတီႈၼႆႈၼႆၶႃႈၼေႃႈ ဝႃႈႁဝ်းၶၢႆသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတႅမ်ႈဝႃႈ သႅမ်သုင်း ၼႆၶႃႈၼေႃႈ။ သုင်း S9 ၼႆၶႃႈၼေႃႈ။ ယဝ်ႉၵေႃႈ တေမီး ပလၢတ်ႉသ် ၼႆၶႃႈၼေႃႈ။ ဢၼ်ၼႆႉၶႃႈ သႅမ်သုင်း S9 ပလၢတ်ႉသ် ၼႆၶႃႈၼေႃႈ။ ယဝ်ႉၵေႃႈ ၵႃႈၶၼ်ၼႆၶႃႈၼေႃႈ ဝႃႈႁဝ်းတေၶၢႆၵႃႈႁိုဝ်ၼႆၶႃႈၼေႃႈ။ ဢၼ်ၼႆႉ ၶၢႆယူႇ 21,900 ၼႆၶႃႈၼေႃႈ။ လူဝ်ႇၶေးသျိၼ်း ၼႆ တီႈၼႆႈၼႆႉ ဝႃႈယူႇတီႈလႂ်ၼႆ ဢၼ်ၼႆႉၵေႃႈ တေယူႇၵဵင်းမႆႇၼႆၶႃႈၼေႃႈ။ ယဝ်ႉၵေႃႈ တိသ်ၶရိပ်ႉသျိၼ်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈ ၶမ်းဢထိပၢႆးၼႆၶႃႈၼေႃႈ လွင်ႈပွင်ႇသပ်းလႅင်းၼႄၼႆၶႃႈၼေႃႈ ဝႃႈႁဝ်းၶၢႆသင် ပဵၼ်သိၼ်ၶႃႉၸိူင်ႉႁိုဝ် မီးႁွႆးတူၵ်းႁွႆးတႅၵ်ႇ ဢမ်ႇၼၼ်ၵေႃႈ ၸွမ်းၼင်ႇၵုၼ်ႇၵႃႉတၢင်းၶၢႆႁဝ်းၶႃႈၼၼ်ႉ ႁဝ်းၶႃႈၶႂ်ႈလၢတ်ႈဝႆႉၸိူင်ႉႁိုဝ်ၼႆၵေႃႈ လၢတ်ႈလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေတႅမ်ႈၼမ်ယဝ်ႉၼႆၶႃႈၼေႃႈ။ ဢၼ်ၼႆႉတေႁဵတ်းၼႄပီႈၼွင်ႉၶဝ်ၵူၺ်းၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈမီး သုၼ်ႇလူတ်းၼႆၵေႃႈ ႁဝ်းၶႃႈၵေႃႈ တင်ႈလႆႈတီႈၼႆႈၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလူတ်းဢမ်ႇလႆႈယဝ်ႉၼႆၵေႃႈ ပွႆႇပိူၼ်ႈတၵ်ႉမႃးသေ ႁဝ်းၸင်ႇၵွႆႈတွပ်ႇၵႂႃႇလႆႈၼႆၶႃႈၼေႃႈ တီႈၼႆႈၶႃႈၼႃႇ။ ဢၼ်ၼႆႉၶႃႈတေပိၵ်ႉ ပေႃးယဝ်ႉၸိူင်ႉၼႆၼႆၵေႃႈ ႁဝ်းၶႃႈၵေႃႈ တဵၵ်းတီႈ ၼႅၵ်ႉသ် ၼႆ တၢင်းၼိူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ တေမီးတီႈၼႆႈၼႆၶႃႈၼေႃႈ။ တေလၢတ်ႈၼႄဢိတ်းၼိုင်ႈၼႆၶႃႈ။ တီႈၼႆႈၼႆႉ ၼိူဝ်မႃးၵႅတ်ႉပလေးသ် တီႈၼိုင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈ ၶႂ်ႈႁႂ်ႈမၼ်းၶိုၼ်ႈၼိူဝ် ၾဵတ်ႉပုၵ်ႉ ပရူဝ်ႇၾၢႆႇ ၶွင်ႁဝ်းၼႆၵေႃႈ တဵၵ်းတီႈၼႆႈပႃးဢၼ်ၼိုင်ႈၼႆၶႃႈၼေႃႈ။ ႁဝ်းၶၢႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ၶႃႈႁဝ်းၵေႃႈ တေဢမ်ႇပႆႇဢဝ်ပႃးတီႈၼႆႈၼႆၶႃႈၼေႃႈ။ ဢဝ်တီႈ မႃးၵႅတ်ႉပလေးသ် ၵူၺ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈဝႃႈ ၽူဝ်ႉသ် ၼႆ တၢင်းတႂ်ႈၼႆႉၼႆၶႃႈၼေႃႈ။ မၼ်းတေၽူဝ်ႉသ်ၶဝ်ႈၵႂႃႇတီႈၼႂ်း မႃးၵႅတ်ႉပလေးသ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၵၢၼ်ၶၢႆၶွင်ၼႂ်း ၾဵတ်ႉပုၵ်ႉ ၼႆၶႃႈၼေႃႈ။ ၶၢႆၶွင်ဢမ်ႇဝႃႈ သိုဝ်ႉၶွင်ဢမ်ႇဝႃႈ ၼႆၶႃႈၼေႃႈ ၶဝ်ႈၵႂႃႇတူၺ်းလႆႈၼႆၶႃႈၼေႃႈ။ လီသေဢၼ်ႁဝ်းၵႂႃႇၶၢႆပၼ်တီႈပွႆးၸႃးမၼ်းၼႆၶႃႈၼေႃႈ တၢင်ႇၵေႃႉၼႆၶႃႈၼေႃႈ။ ႁဝ်းၶႃႈၵေႃႈ ၸၢမ်းၽူတ်ႉၶိုၼ်ႈသေ ၶၢႆႁင်းၵူၺ်းတူၺ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ တေဢမ်ႇထုၵ်ႇမီး ပွႆးၸႃးၵၢင်မၼ်း မႃးၵိၼ်ငိုၼ်းႁဝ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ တေလႆႈၵႃႈၶၼ်လီၼႆၶႃႈၼေႃႈ ၼႂ်းဢၼ်ၶၢႆၼႆၶႃႈၼေႃႈ။ ဢၼ်ၼႆႉ တီႈတၢင်းၼိူဝ်ၼႆႉ မၼ်းတေမီးဝႃႈ တေၶၢမ်ႈၵႂႃႇယဝ်ႉႁႃႉၼႆ ဢမ်ႇၼၼ်ၵေႃႈ မီးၶွင်မႂ်ႇ တႃႇတေၶၢႆထႅင်ႈယူႇႁႃႉၼႆၶႃႈၼေႃႈ။ ပေႃးဝႃႈဢမ်ႇမီးၼႆၵေႃႈ ႁဝ်းၶႃႈၵေႃႈ သၵိပ်ႉၼႆၶႃႈၼေႃႈ ၶၢမ်ႈၵႂႃႇ။ ပေႃးဝႃႈမီးၼႆၵေႃႈ ႁဝ်းၶႃႈၵေႃႈ ၽူတ်ႉထႅင်ႈဢၼ်တေႃႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမီး ၶႃႈႁဝ်းသႂ်ႇၶႅပ်းႁၢင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၼႂ်းၵဵင်းမႆႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်ၶႅပ်းႁၢင်ႈ တီႈဢၼ်ၶႃႈႁဝ်းၽူတ်ႉၶိုၼ်ႈၶၢႆဝႆႉၼႆၶႃႈၼေႃႈ။ S9 Plus ၼႆၶႃႈၼေႃႈ။ ပဵၼ်ၾူၼ်းမိုဝ်းထိုဝ်ၼႆၶႃႈၼေႃႈ။ ဢေႃႈၶႃႈ ပေႃးႁဝ်းၶႃႈတင်ႈၸိူင်ႉၼႆၵေႃႈ ႁဝ်းၶႃႈၵေႃႈၶၢႆလႆႈယဝ်ႉၼႆၶႃႈၼေႃႈ။ မိူၼ်ၸိူင်ႉတီႈၼႆႈၼႆႉၼႆၶႃႈၼေႃႈ သႄႇလိင်းၼႆၶႃႈၼေႃႈ ဢၼ်တိုၵ်ႉၶၢႆဝႆႉယူႇၼႆၶႃႈၼေႃႈ။ ၼႆႉၶႃႈ ၶႃႈႁဝ်းတင်ႈဝႆႉမီးယူႇသွင်တူဝ်ၼႆၶႃႈၼေႃႈ။ ၶၢႆၾူၼ်းၼႆၶႃႈ Vivo V9 2018 ၼႆၶႃႈၼေႃႈ ၵႃႈၶၼ် 6,900 ၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈႁဝ်းၶၢႆယဝ်ႉၼႆၵေႃႈ ႁဝ်းၶႃႈၵေႃႈတဵၵ်းတီႈဝႃႈ မၵ်ႉဢႅတ်ႉသူဝ်း ၼႆၶႃႈ ၶၢႆၵႂႃႇယဝ်ႉၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် သွၼ်လၢႆးၶၢႆၶွင်ဢွၼ်ႊလၢႆႊၼႆၶႃႈၼေႃႈ။ ၶၢႆၼႂ်းၾဵတ်ႉပုၵ်ႉၼႆၶႃႈၼေႃႈ မႃးၵႅတ်ႉပလေးသ်ၼႆၶႃႈၼေႃႈ။ မီးဢႅပ်ႉသေဢမ်ႇဝႃႈ ဢမ်ႇမီးဢႅပ်ႉမၼ်းၶိုၼ်ႈမႃးသေဢမ်ႇဝႃႈၵေႃႈ ၶၢႆလႆႈယူႇၼႆၶႃႈၼေႃႈ။ ၶဝ်ႈၵႂႃႇၸိူင်ႉၼင်ႇၶႃႈႁဝ်းၶဝ်ႈၼႆႉၼႆၶႃႈၼေႃႈ။ ၾဵတ်ႉပုၵ်ႉၶွင်ၶႃႈႁဝ်းပဵၼ်ၸိူင်ႉႁိုဝ် ပဵၼ်သင်တႄႉၵေႃႈဢမ်ႇႁူႉၼႆၶႃႈၼေႃႈ။ ၶႃႈႁဝ်းႁႃမႃးၵေႃႈတင်းၼၢၼ်းၼႆၶႃႈၼေႃႈ။ ႁႃၵႄႈလိတ်ႈၸိူင်ႉႁိုဝ်ၵေႃႈဢမ်ႇလႆႈၼႆၶႃႈၼေႃႈ။ ဢႅပ်ႉမၼ်းတေဢမ်ႇၶိုၼ်ႈမႃးပၼ်တၢင်းၼိူဝ်ၼႆၼႆၶႃႈၼေႃႈ။ လႆႈ ပေႃႉႁႃသေ ၶဝ်ႈၵႂႃႇၸိူင်ႉၼင်ႇၶႃႈႁဝ်းႁဵတ်းၼႄမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ပေႃးဝႃႈမၢင်ၵေႃႉၼႆၵေႃႈ မီးတီႈၾဵတ်ႉပုၵ်ႉမၼ်းမႃး မီးမႃးၸိူင်ႉၼႆၼႆၵေႃႈ ပဵၼ်ဢၼ်လီတႄႉတႄႉၼႆၶႃႈၼေႃႈ။ ၶၢႆလႆႈၼႆၶႃႈၼေႃႈ။ တူၺ်းလႆႈၵမ်းလဵဝ်ၼႆၶႃႈၼေႃႈ။ ဢမ်ႇလူဝ်ႇၶဝ်ႈၵႂႃႇတၢင်းလႂ်ၼႆၶႃႈၼေႃႈ။ သင်ၸိူဝ်ႉဝႃႈတီႈၼႆႈၼႆၵေႃႈ တေမီးၶုၼ်ၼႆမိူၼ်ၵၼ်ၼႆၶႃႈၼေႃႈ။ ၼႆၶႃႈ สินค้าที่จะขาย ၼႆၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈတေၶၢႆၼႆၶႃႈၼေႃႈ။ တေၶၢႆသင်ၼႆၵေႃႈ ႁဝ်းၶႃႈၵေႃႈတဵၵ်းၶဝ်ႈၵႂႃႇတီႈၼႆႈၼႆၶႃႈၼေႃႈ။ ယဝ်ႉၵေႃႈတဵၵ်းတီႈၶႅပ်းႁၢင်ႈၼႆႉၼႆၶႃႈၼေႃႈ။ ၵွင်ႈထႆႇၼႆၶႃႈၼေႃႈ။ ယဝ်ႉၵေႃႈ สินค้าที่ขาย ၼႆၶႃႈၼေႃႈ။ ႁဝ်းၶႃႈတဵၵ်း ယဝ်ႉၵေႃႈ သႂ်ႇၶႅပ်းႁၢင်ႈတီႈၼႆႈသေ သႂ်ႇၵႃႈၶၼ်ၼႆၶႃႈၼေႃႈ။ တီႈဢၼ်ႁဝ်းၶႃႈတေၶၢႆၼၼ်ႉၼႆၶႃႈၼေႃႈ။ ၵႃႈၼႆႉၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈႁဝ်းၶႂ်ႈသိုဝ်ႉၼႆၵေႃႈ ပေႃႉၶွင်တီႈဢၼ်ႁဝ်းၶႃႈၶႂ်ႈလႆႈၼၼ်ႉသေ ၶဝ်ႈၵႂႃႇတူၺ်းလႆႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ โทรศัพท์ ၼႆၶႃႈၼေႃႈ มือถือ ၼႆၶႃႈၼေႃႈ။ ႁဝ်းၶႃႈၵေႃႈတဵၵ်းတီႈၼႆႈၼႆၶႃႈၼေႃႈ။ တေမီး ၾူၼ်းတင်းသဵင်ႈတင်းလၢႆ တီႈဢၼ်ပိူၼ်ႈ ၽူတ်ႉသေၶၢႆဝႆႉၼၼ်ႉၼႆၶႃႈၼေႃႈ ဢွၵ်ႇမႃးပၼ်ႁႂ်ႈႁဝ်းၶႃႈလိူၵ်ႈတူၺ်းလႆႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် တိုဝ်ႉတၢင်းဢွၼ်ႊလၢႆႊၼႆၶႃႈၼေႃႈ။ ပီႈၼွင်ႉၶဝ်ၶႂ်ႈၶၢႆၶႂ်ႈသိုဝ်ႉၼႆၵေႃႈ သိုဝ်ႉလႆႈၼႆၶႃႈၼေႃႈ။ ဢွၼ်ၵၼ်ၵႂႃႇၶၢႆ ၽူတ်ႉၶၢႆၼႆၶႃႈၼေႃႈ။ ဢမ်ႇမေႃလိၵ်ႈထႆး ဢမ်ႇမေႃလိၵ်ႈဢင်းၵိတ်ႉၼႆၵေႃႈ တႅမ်ႈလိၵ်ႈတႆးသေၶၢႆၼႆၵေႃႈ တေမီးၵူၼ်းတႆးႁဝ်းၼင်ႇၵၼ်ၼႆၶႃႈၼေႃႈ သိုဝ်ႉၵၼ်ၶိုၼ်းၼႆၶႃႈၼေႃႈ။ ဢေႃႈၶႃႈ လီၵႂႃႇသေ ႁဝ်းၵႂႃႇၶၢႆပၼ်ၵူၼ်းတၢင်ႇတီႈ တီႈၸွမ်းသႅင်ႇၸွမ်းၼၼ်ႉသေၼႆၶႃႈၼေႃႈ။ ပိူၼ်ႈတေတဵၵ်းလႃးၶႃး ၵႃႈၶၼ်ႁဝ်းၼႆၶႃႈၼေႃႈ။ ပိူၼ်ႈလူဝ်ႇၼမ်ႉမျၢတ်ႈမၼ်းသေၶၢႆတေႃႇၼႆၶႃႈၼေႃႈ။ ပိူၼ်ႈၵေႃႈတေတဵၵ်းၵႃႈၶၼ်ႁဝ်းဢိတ်းၼိုင်ႈၼႆၶႃႈၼေႃႈ။ ပေႃးႁဝ်းၶႃႈၽူတ်ႉသေၶၢႆႁင်းၵူၺ်းၼႆၵေႃႈ ၸိူဝ်းၵူၼ်းတီႈဢၼ်တေသိုဝ်ႉၵႂႃႇၸႂ်ႉၵမ်းသိုဝ်ႈၼႆၵေႃႈ မၼ်းၵေႃႈတေ ၵူၼ်းသိုဝ်ႉၵေႃႈတေလႆႈသိုဝ်ႉထုၵ်ႇၼႆၶႃႈၼေႃႈ။ ၵူၼ်းၶၢႆၵေႃႈတေလႆႈၵႃႈၶၼ်လီၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၵၢပ်ႈပၢၼ်ဢွၼ်ႊလၢႆႊ ၵၢပ်ႈပၢၼ်မႂ်ႇၼႆၶႃႈၼေႃႈ 2018 ၼႆၶႃႈၼေႃႈ။ ႁဝ်းၶႃႈလူဝ်ႇတူင်ႉတိုၼ်ႇၵၼ်သေၼႆၶႃႈၼေႃႈ။ ႁႂ်ႈၶိုတ်းတၼ်းပိူၼ်ႈၼၼ်ႉၼႆၶႃႈၼေႃႈ။ ယႃႇပေၵုမ်ႇလဵၼ်ႈၾဵတ်ႉပုၵ်ႉသေ ၵႂႃႇတူၺ်းပိူၼ်ႈလၢႆလၢႆၼႆၶႃႈၼေႃႈ။ ႁဝ်းၶႃႈၵေႃႈလဵၼ်ႈၾဵတ်ႉပုၵ်ႉႁႂ်ႈမၼ်းမီးၽွၼ်းလီၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ယႃႇလိုမ်းတဵတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶွင်ၶႃႈႁဝ်းၼႆၶႃႈၼေႃႈ SKL ဝီႇတီႇဢူဝ်ႇ ၼႆၶႃႈၼေႃႈ။ SKL ဝီႇတီႇဢူဝ်ႇ ၼႆၶႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။